မႂ်ႇသုင် မႂ်ႇသုင်ၶႃႈ မႃးတူၺ်းၸွမ်းၵၼ်ၼႆၶႃႈၼေႃႈ။ ၼမ်ႇပၢတ်ႈ 1 你 ၼႆၶႃႈၼေႃႈ။ 你 ၼႆႉ တေၶႂ်ႈဝႃႈ သူၼႆၶႃႈ။ 你 ၼႆၶႃႈၼေႃႈ။ 你 你 သူၼႆၶႃႈ။ ၼမ်ႇပၢတ်ႈ 2 好 好 好 ၼႆၶႃႈ။ 好 ၼႆႉ ၶႂ်ႈဝႃႈ လီၼႆၶႃႈၼေႃႈ။ 你好 你好 ၼႆႉၵေႃႈ ယူႇလီႁႃႉၼႆၶႃႈၼေႃႈ။ ၼမ်ႇပၢတ်ႈ 3 谢谢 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 ယိၼ်းၸူမ်းယဝ်ႉၼႆၶႃႈ။ ၼမ်ႇပၢတ်ႈ 4 不客气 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 ဢမ်ႇပဵၼ်သင်ၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ပိူၼ်ႈဝႃႈႁဝ်း 谢谢 ႁဝ်းၵေႃႈၶိုၼ်းဝႃႈ 不客气၊ ပိူၼ်ႈဝႃႈ ယိၼ်းၸူမ်းယဝ်ႉ ႁဝ်းၼႆႉၵေႃႈၶိုၼ်းဝႃႈ ဢမ်ႇပဵၼ်သင်ၼႆၶႃႈၼေႃႈ။ ၼမ်ႇပၢတ်ႈ 5 再见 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 ၸွင်ႇၵွႆႈၶိုၼ်းထူပ်းၵၼ်ၼႆၶႃႈၼေႃႈ။ ၼမ်ႇပၢတ်ႈ 6 老师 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 ၼႆႉပဵၼ် သြႃႇမႃႉၼႆၶႃႈၼေႃႈ၊ ပဵၼ်မေႃသွၼ်ၼႆၶႃႈ။ ၼမ်ႇပၢတ်ႈ 7 同学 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 ၼႆႉတေပဵၼ် လုၵ်ႈႁဵၼ်းၼႆၶႃႈ။ ၼမ်ႇပၢတ်ႈ 8 门 门 ၼႆႉတေပဵၼ် ဢၼ်မိူၼ်ၸိူင်ႉဝႃႈ 同学们 ၼႆၵေႃႈ မၼ်းတေဝႃႈ လုၵ်ႈဢွၼ်ႇၵျွင်းၶဝ်ၼႆႉ တေပဵၼ်ဢၼ်ၼမ်ၼႆၶႃႈၼေႃႈ။ ဢမ်ႇၸႂ်ႈဝႃႈၵေႃႉလဵဝ် မၼ်းတေဝႃႈ ႁဝ်းဝႃႈသွင်သၢမ်ၵေႃႉၼႆ ဢၼ်ၼၼ်ႉၵေႃႈ တေဝႃႈၵူၼ်းတင်းၼမ်ၼႆၼႆၶႃႈၼေႃႈ။ မိူၼ်ၸိူင်ႉႁဝ်းဝႃႈ 老师 ၼမ်ႇပၢတ်ႈ 6 တူၺ်းၶႃႈလႄႈ တေဝႃႈ 老师 ၼမ်ႇပၢတ်ႈ 8 ႁႂ်ႈသႂ်ႇၸွမ်းၵၼ် 老师们 တေဝႃႈ သြႃႇမႃႉၶဝ်ၼႆၶႃႈၼေႃႈ။ တၢင်းတႂ်ႈၼႆႉပဵၼ်ၸိုဝ်ႈၶဝ်ၼႆၶႃႈ။ 小黄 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 ထႅင်ႈဢၼ်ၼိုင်ႈသမ်ႉဝႃႈ 小红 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 ၼႆၶႃႈၼေႃႈ။ ထႅင်ႈဢၼ်ၼိုင်ႈသမ်ႉဝႃႈ 小钱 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 ၼႆၶႃႈ။ ဢွၼ်ၵၼ်သိုပ်ႇတူၺ်းထႅင်ႈ သႃႇၵျွင်းၼႆၶႃႈၼေႃႈ၊ တေပဵၼ်ဢၼ်ၶဝ်လၢတ်ႈတေႃႇၵၼ်ၼႆၶႃႈ။ 你好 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 ၼႆႉ မႂ်ႇသုင်ၶႃႈၼႆၶႃႈၼေႃႈ။ 谢谢 谢谢 ယိၼ်းၸူမ်းယဝ်ႉၶႃႈၼႆၶႃႈ။ 不客气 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 ဢမ်ႇပဵၼ်သင်ၼႆၶႃႈၼေႃႈ။ 再见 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 ၸွင်ႇၵွႆႈၶိုၼ်းထူပ်းၵၼ်ၼႆၶႃႈၼေႃႈ။ တေပဵၼ်ဢၼ်ပိူၼ်ႈလၢတ်ႈတေႃႇၵၼ်ၶႃႈ။ ယဝ်ႉၵေႃႈ ဢွၼ်ၵၼ်သိုပ်ႇတူၺ်းထႅင်ႈ ၼႆႉတေပဵၼ်သွင်ၵေႃႉၼႆၶႃႈၼေႃႈ။ တေပဵၼ် 小黄 ႁႄ 小红 ႁႄ 小钱 ႁႄ ၶဝ်သၢမ်ၵေႃႉလၢတ်ႈတေႃႇၵၼ်ၼႆၶႃႈၼေႃႈ။ 小黄 တေဝႃႈ 你好 ပိူၼ်ႈဝႃႈႁဝ်း 你好 小红 ၼႆၵေႃႈ တေၶိုၼ်းဝႃႈ 你好 မိူၼ်ၸိူင်ႉဝႃႈ ပိူၼ်ႈဝႃႈႁဝ်း မႂ်ႇသုင်ၶႃႈၼႆၵေႃႈ ႁဝ်းၵေႃႈၶိုၼ်းဝႃႈ မႂ်ႇသုင်ၶႃႈၼႆၶႃႈၼေႃႈ။ 小钱 တေဝႃႈ 小钱 ႁႄ 小红 ႁဝ်းဝႃႈ 老师好 မႂ်ႇသုင်ၶႃႈ ၶူးသွၼ်ၼႆၶႃႈၼေႃႈ။ ၶူးသွၼ်ၶဝ်သမ်ႉၶိုၼ်းဝႃႈ 同学们好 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 မႂ်ႇသုင်ၼႃ လုၵ်ႈႁဵၼ်းၶဝ်ၼႆၶႃႈ။ 小红 တေဝႃႈ 谢谢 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 ယိၼ်းၸူမ်းယဝ်ႉၼႆၶႃႈၼေႃႈ။ 老师 မေႃသွၼ်ၶဝ်တေဝႃႈ 不客气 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 ၼႆၶႃႈ။ 小黄 ႁႄ 小红 ႁႄ တေဝႃႈ 老师再见 မေႃသွၼ် ၸွင်ႇၵွႆႈၶိုၼ်းထူပ်းၵၼ်ၶႃႈ။ 老师再见 老师再见 ၼႆၶႃႈၼေႃႈ။ 老师 မေႃသွၼ်တေၶိုၼ်းဝႃႈ 再见 ၼႆၶႃႈ။ 再见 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 ၼႆၶႃႈ။ ယိၼ်းၸူမ်းၵူႈၵေႃႉၶႃႈ။ 谢谢大家。